ပီႈၼွင်ႉတႆးႁဝ်းၼႆႉ ပေႃးပဵၼ်ဝႃႈဢီႈသင်ၼႆႉ ဢႃးၵူဝ်းဢီႈယႃႈ ပိုင်ႈဢိင်ဢီႈယႃႈတိၵ်းတိၵ်း မၢင်ႇဢီႈယႃႈတိၵ်းတိၵ်း ႁႅင်းလႆႈလူင်းလူင်းလူင်း ၶႅၼ်းသမ်ႉၶႅၼ်း။ ႁဵတ်းသင်ဝႃႈမီး မၼ်းမီးတႄႉၶႃႈ မီးတႄႉၶႃႈ။ မၼ်းပဵၼ်ဝၢႆးရတ်ႉၶႃႈ မၼ်းၸိုဝ်ႈပႅၵ်ႉတီးရီးယႃးၶႃႈ။ ၼႆႉႁဝ်းၶႃႈလူဝ်ႇႁူႉၶႃႈ။ ယႃႇပေၵႃႇလလႆႈၵိၼ် ဢႅၼ်ႇတီႇပၢႆႇဢူဝ်ႇတိၵ်ႉၶႃႈ ဢႅၼ်ႇတီႇပႅၵ်ႉတီးရီးယႃး ၵႂႃႇၵိၼ်ဢမ်ႇလႆႈၶႃႈ။ မၢၼ်ႈၶဝ်ဝႃႈၶႃႈၼႆႉ ဢၼႃႇတၸႃး သေတၸႃး။ မႂ်ႇသုင်ၶႃႈ။ တီႈလဵဝ်ၶႃႈႁဝ်းပဵၼ်ဢႆလူင်ၶႃႈ ပဵၼ်တႄႉပဵၼ်ဝႃႈၶႃႈ။ မီး 7 ဝၼ်းယဝ်ႉၶႃႈ ပႆႇၶႅၼ်းၶႃႈ။ ႁဵတ်းသင်လႄႈၶႃႈႁဝ်းပဵၼ်လႃႇၼႆၸိုင် ၶႃႈႁဝ်းလုၵ်ႉတီႈၵၢၼ်မႃး ၼႂ်းသူၼ်ၶႃႈႁဝ်းၶႃႈၼေႃႈ မၼ်းမီးဝႂ်မႆႉႁႅင်ႈၶႃႈ။ ၶႃႈမႃးၽဵဝ်ႈၽဵဝ်ႈသိမ်းသိမ်းသေ လူမ်းထွင်ႈႁႅင်းဢႃႈ လူမ်းထွင်ႈႁႅင်းလႄႈ ၶႃႈႁဝ်းသပ်းၵႂႃႇဢႆၶႃႈ။ ၽိူဝ်ႇၶႃႈႁဝ်းသပ်းၵႂႃႇဢႆၼႆၸိုင် ၶႃႈႁဝ်းၵႂႃႇၼႄမေႃယႃၶႃႈ။ ႁဵတ်းသင်လႄႈပဵၼ်ဢေႇၼႆ ဢႆၶႃႈလႄႈၼေႃႈ ဢႆသေ ၶေႃးၸဵပ်းသေ ယူႇယၢပ်ႇမႃးဢေႃႈ ၼိူဝ်ႉၵေႃႈလိူတ်ႇမႃးၶႃႈ။ ၶႃႈၵႂႃႇထၢမ်ၶႃႈ ၶဝ်သၢမ်းဢေႃႈ ၶဝ်ဢဝ်တႅင်းသႂ်ႇၼႂ်းၶူႈၼင်သေ ၶဝ်သၢမ်းတူၺ်းၶႃႈ။ မီးသၢမ်ဢၼ်ၶႃႈဝႃႈ လွင်ႈဢႆၼႆႉ ၾလူႇၶႃႈဝႃႈ ၶူဝ်ႇဝိတ်ႉၶႃႈဝႃႈ RSV ၶႃႈဝႃႈ။ ဢၼ်ၶႃႈႁဝ်းပဵၼ်ၼႆႉ ပဵၼ် RSV ၶႃႈ။ ပဵၼ်သင်ႁိုဝ်ၼႆၸိုင် ၶေႃးၸဵပ်း ၶေႃးၶူမ်း ဢႆ ပေႃးဢႆၼႆၸိုင် ယေႃႈ ဢႆတိၵ်းတိၵ်းၶႃႈလႄႈၼေႃႈ ဢူၼ်ႈ ဢူၼ်ႈ ၶီႈတိုၵ်ႇဢွၵ်ႇမႃး လိၼ်ႉၼႆႉ ဢမ်ႇမီးဢရသႃႇသင်ယဝ်ႉၶႃႈ၊ ၵိၼ်သင်ၵေႃႈ ဢမ်ႇႁူႉယဝ်ႉၶႃႈ။ သမ်ႉ ၼိူဝ်ႉလိူတ်ႇမႃးၶႃႈ၊ ၼိူဝ်ႉလိူတ်ႇမႃး။ ၶႃႈထၢမ်မေႃယႃ တေလႆႈၵိၼ်ဢီႈသင်လႃႇ၊ ဢီႈယႃသင်လႃႇ၊ မၼ်းဢမ်ႇမီးဢီႈယႃၶႃႈ။ RSV ၼႆႉ ဢမ်ႇမီးဢီႈယႃၶႃႈ။ ပိူဝ်ႈၼၼ် တေလႆႈႁဵတ်းႁိုဝ်လႃႇ၊ တေလႆႈဢဝ်ႁႅင်းတူဝ်သေ တိုၵ်းၵူၺ်းၶႃႈဝႃႈ။ တေလႆႈလိုဝ်ႈႁိူဝ်ႉလီလီၶႃႈဝႃႈ၊ ၼွၼ်းတႃၼွၼ်းဢိမ်ႇဢိမ်ႇၶႃႈဝႃႈ၊ ၵိၼ်ပၼ် ၼမ်ႉသူမ်ႈ ၼမ်ႉသဵမ်း ၼမ်ႉမၢၵ်ႇၽႃႈ ၼမ်ႉမၢၵ်ႇသွၵ်း ၼမ်ႉမၢၵ်ႇၵဵင်ၶႃႈဝႃႈ၊ ၵိၼ်ပၼ်ၽၵ်းယႃႈၼၢင်းၶဵဝ်ၶႃႈဝႃႈ၊ ၵိၼ်ပၼ်လုပ်ႇတူမ်ႈၶႃႈဝႃႈ၊ လုပ်ႇၵႆႇတူမ်ႈ လုပ်ႇၼိူဝ်ႉလႅင်တူမ်ႈ ၵိၼ်ပၼ်မၢၵ်ႇမၢၵ်ႇတႅင်တႅင်ၶႃႈဝႃႈ၊ လိုဝ်ႈႁိူဝ်ႉလီလီၶႃႈဝႃႈ၊ ၵိၼ်ပၼ်ၼမ်ႉၽူတ်ႉၶႃႈဝႃႈ။ တီႈမိူဝ်ႈၶႃႈလဵၵ်ႉ ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ၼႃႉႁဝ်း ဢႃႁဝ်း ႁဵတ်းမႃးၸိူင်ႉႁိုဝ် ၶႃႈၵေႃႈႁဵတ်းၸွမ်းၶႃႈ။ ၸမ်လႆႈၼွၼ်း ၶႃႈဢဝ်မၢၵ်ႇၽႃႈ မႃးတႃးတိၼ်ၶႃႈ ၸင်ႇၵွႆႈၼွၼ်းၶႃႈ။ တူမ်ႈၵိၼ်ၶိင်ပူႇ ၼမ်ႉထၢၼ် တူမ်ႈၵိၼ်ၶႃႈ။ ပူႇၵေႃႈ ၵဵဝ်ႈၵိၼ်ၸိူင်ႉၼႆၶႃႈ။ မီးၸိူင်ႉႁိုဝ် မေႃၸိူင်ႉႁိုဝ် ယၢမ်ႈယိၼ်းၸိူင်ႉႁိုဝ် ႁဵတ်းတိၵ်းတိၵ်းၶႃႈ။ မၢၵ်ႇၽႃႈ ၵိူဝ်မႃးၽုၵ်ႇသႂ်ႇ မိပ်ႇသႂ်ႇၼႂ်းၶေႃးၶႃႈ။ ႁဵတ်းၵူႈမဵဝ်းၶႃႈ။ မီး 7 ဝၼ်းယဝ်ႉၶႃႈ ပႆႇၶႅၼ်းၶႃႈ။ ပေႃးလူမ်းမႆႈၶိုၼ်ႈမႃး မေႃယႃဝႃႈ ၵိၼ်လႄႈ ယႃလူမ်းမႆႈတူၵ်း ယႃၼၢဝ်တူၵ်း။ ၵူၺ်းၵႃႈ လူမ်းမႆႈၵူၺ်းတူၵ်း ယေႃးၵႃႇမၼ်းၼႆႉ မၼ်းဢမ်ႇႁၢႆၶႃႈဝႃႈ။ မၼ်းပဵၼ်ယႃတွင်ႉပၢင်ႇလူမ်းမႆႈၵူၺ်း။ ပေႃးၶေႃးၸဵပ်း ၵိၼ်ၼေႃႈ မၢၵ်ႇဢူမ် မၢၵ်ႇဢူမ်ႁိုၼ်းၼၼ်ႉၶႃႈၼေႃႈ ၵိၼ် သၢၵ်ႇသၢၵ်ႇၵႂႃႇ သူႇၵႅပ်ႉၵူၺ်းၶႃႈ။ ႁဵတ်းသင်ၼႆ ဝၢႆးရတ်ႉၶႃႈ မၼ်းၼႆႉပဵၼ်ဝၢႆးရတ်ႉၶႃႈဝႃႈ။ ယွၼ်ႉပိူဝ်ႈၸိူင်ႉၼၼ် ယႃႇပေလႃႈလီၵႂႃႇၵိၼ်ဢီႈယႃ ဢႅၼ်ႇတီႇပၢႆႇဢူဝ်ႇတိၵ်ႉ ပိူၼ်ႈႁွင်ႉဝႃႈ ပူဝ်ႇတႃႇသီႇၶႃႈ။ ၵမ်ႈၽွင်ႈ မိူင်းတႆးႁဝ်း ပေႃးပဵၼ်မႃးၼႆ ၵမ်ႈမၢင်ၶႃႈၼေႃႈ ဢီႈယႃဢႆ ဢီႈယႃဢႆ။ ပေႃးပဵၼ်ဢီႈယႃဢႆယူဝ်းယူဝ်း ၾလူႇတႄႉ လႆႈယူႇၶႃႈ။ ၶူဝ်ႇဝိတ်ႉ လႆႈယူႇၶႃႈ။ RSV ၼႆႉ မၼ်းလႆႈၶႃႈ။ ပေႃးၵႂႃႇၵိၼ်ၼႆၸိုင် ႁႅင်းႁဝ်းတူၵ်းဢေႃႈ။ မၼ်းသမ်ႉၶႅၼ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးသဝ်းၵဝ်ႇဢႆမႃးၼႆၸိုင် ႁဵတ်းသင်လႄႈဢႆ ႁႃငဝ်ႈငုၼ်းမၼ်းလီလီၶႃႈ။ ပဵၼ်ၾလူႇဢႃႈ ပဵၼ်ၶူဝ်ႇဝိတ်ႉဢႃႈ ပဵၼ် RSV ၸိူင်ႉၼၼ်ၶႃႈဝႃႈၼႆ တေလႆႈႁူႉၵမ်းလဵဝ်ၶႃႈ။ ၶႃႈထၢမ်မေႃယႃၵမ်းလဵဝ်ၶႃႈ။ ထၢမ်တႅၵ်ႇတႅၵ်ႇလႅင်းလႅင်းၶႃႈ။ ဢီႈယႃသွင်မီး ၶႃႈတေလႆႈႁဵတ်းၸိူင်ႉႁိုဝ် ပေႃးဢမ်ႇတွၼ်းၼႆၸိုင် တႅမ်ႈသေမၢႆသေ ႁဵတ်းၸွမ်းၶႃႈ။ ယွၼ်ႉႁဵတ်းသင်လႄႈ ၶႃႈမႃးဢွၵ်ႇလၢတ်ႈၸိူင်ႉၼႆၼႆၸိုင် ပီႈၼွင်ႉတႆးႁဝ်းၼႆႉ ပေႃးပဵၼ်ဝႃႈဢီႈသင်ၼႆ ဢႃးၵူဝ်းဢီႈယႃ ပိုင်ႈဢိင်ဢီႈယႃတိၵ်းတိၵ်း မၢင်ႇဢီႈယႃတိၵ်းတိၵ်း ႁႅင်းလႆႈလူင်းလူင်းလူင်း ၶႅၼ်းသမ်ႉၶႅၼ်း။ ၵႃႈပူၼ်ႉမႃး ၶႃႈပဵၼ်ၸိူင်ႉၼႆၶႃႈ။ ၽိူဝ်ႇၶႃႈမႃးပဵၼ်ၼႆၸိုင် ၶႃႈထၢမ်မေႃယႃ ၶႃႈပႆႇယုမ်ႇ ၶႃႈမႃးလဵပ်ႈႁဵၼ်းႁင်းၵူၺ်းၶႃႈ။ မီး 7 ဝၼ်းယဝ်ႉၶႃႈ။ ႁဵတ်းသင်လႄႈ မၼ်းမီးဢီႈယႃၼႆ ႁဵတ်းသင်ဝႃႈမီး မၼ်းမီးတႄႉၶႃႈ မီးတႄႉၶႃႈ။ မၼ်းပဵၼ်ဝၢႆးရတ်ႉၶႃႈ။ မၼ်းၸိုဝ်ႈပႅၵ်ႉတီးရီးယႃးၶႃႈ။ ၼႆႉႁဝ်းၶႃႈလူဝ်ႇႁူႉၶႃႈ။ ယႃႇပေၵႃႇလလႆႈၵိၼ် ဢႅၼ်ႇတီႇပၢႆႇဢူဝ်ႇတိၵ်ႉၶႃႈ ဢႅၼ်ႇတီႇပႅၵ်ႉတီးရီးယႃး ၵႂႃႇၵိၼ်ဢမ်ႇလႆႈၶႃႈ။ မၢၼ်ႈၶဝ်ဝႃႈၶႃႈၼႆႉ ဢၼႃႇတၸႃး သေတၸႃး ယႃႇပေလမ်းလမ်းလမ်းသေႁဵတ်းၶႃႈ။ ဝႃႈယူႇလီၼႆႉ မၼ်းလမ်ႇလွင်ႈၼႃႇၶႃႈ။ ႁဝ်းၶႃႈမီးဢွၵ်းဢေႃၼႆႉ လူဝ်ႇဝူၼ်ႉၶႃႈ လူဝ်ႇလဵပ်ႈႁဵၼ်းၶႃႈ။ ယႃႇပေၵႂႃႇယုမ်ႇ ဢၼ်ပိူၼ်ႈလၢတ်ႈဢွၵ်ႇဝႆႉၶႃႈ။ ဢၼ်ၶႃႈလၢတ်ႈၼၼ်ႉၵေႃႈ ယႃႇပေယုမ်ႇ လဵပ်ႈႁဵၼ်းတူၺ်းႁင်းတူဝ်ၸဝ်ႈၵဝ်ႇ။ ပေႃးပဵၼ်မႃးၼႆၸိုင် လဵပ်ႈႁဵၼ်းတူၺ်းလီလီ တေႃႇသူႈလီလီၶႃႈ။ ႁဵတ်းသင်လႄႈ ၶႃႈသမ်ႉမႃးဢွၵ်ႇလၢတ်ႈထႅင်ႈလႃႇၼႆၼႃႇ။ ယေႃးၵႃႇဢၼ်ၼႆႉ တီႈတႄႉမၼ်းၼႆႉ မၼ်းပဵၼ်ယေႃးၵႃႇလုၵ်ႈဢွၼ်ႇၶႃႈ။ 5 ၶူပ်ႇတၢင်းတႂ်ႈၶႃႈ။ ၶႃႈမႃးဝူၼ်ႉၶႃႈၼေႃႈ၊ ၶႃႈပဵၼ်ၵူၼ်းလူင် ၶႃႈတင်းယူႇယၢပ်ႇၸိူင်ႉၼႆ၊ သင်ဝႃႈပဵၼ်လုၵ်ႈဢွၼ်ႇၼႆၸိုင် ႁိုင်ၵၼ်တႄႉ ယူႇယၢပ်ႇဢဝ်ၼႆ။ ထူၺ်ႈသႂ်ႇပေႃးဢမ်ႇၶႂ်ႈလႆႈဢေႃႈ မၢင်ပွၵ်ႈ ဢႆၼႆႉ ဢႆ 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 ၵမ်ႈၽွင်ႈ ဢႆ ဢႆ ဢွၵ်ႉသီႇၸဵၼ်ႇပႅတ်ႉၵႂႃႇၶႃႈဝႃႈ။ ပေႃးပဵၼ်ၸိူင်ႉၼႆ တေလႆႈၵႂႃႇႁူင်းယႃၵမ်းလဵဝ်ၶႃႈ။ ယႃႇပေသၢင်ႈၶျွၵ်ႉၶႃႈ။ ဢႆ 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 တိၵ်းတိၵ်း ဢႆ ဢႆ တွင်ႇၼွင်ႉပေႃးၶွၼ်ႈၼေႃႈ ပေႃးဢူၼ်ႈၼေႃႈ။ ၵိၼ်တၢင်းၵိၼ်ၼႆႉ မီးဢီႈယႃႈ မီးဢရသႃႇသေဢိတ်းၶႃႈ တီႈလဵဝ်။ ၵူၺ်းၵႃႈ တေလႆႈၵိၼ်ဢဝ်ၼႃႇ ဢဝ်ၼမ်ႉသႂ်သႂ်ၵိၼ် ဢဝ်ဢွၵ်းဢဝ်သႂ်ၵိၼ်ဝႆႉၶႃႈ။ ၼမ်ႉမၢၵ်ႇၽႃႉၵိၼ်ၼႆႉတိ မၢၵ်ႇၸွၵ်းမၢင် မၢၵ်ႇၵဵင်ပွၵ်ႇၵိၼ်။ မိူင်းဢမေႇရိၵႃႇၼႆႉတႄႉ ၶႂ်ႈၵိၼ်သင်ၵိၼ်ၶႃႈ။ ၶဝ်တိုၼ်းဢၼ်မႅၼ်ႈဢၼ်ဝႃႈၼႆႉ ဢမ်ႇမီးၶႃႈ။ ၼႆႉတႄႉ မၼ်းပႅၵ်ႇပိူင်ႈ မိူင်းတႆးႁဝ်းၶႃႈ။ မိူင်းတႆးႁဝ်း ပေႃးၼၢဝ်မႃး တေဢမ်ႇလႆႈၵိၼ်သူမ်ႈ တေဢမ်ႇလႆႈႁဵတ်းၼႆ မၼ်းမီးၼမ်ၼႃႇၶႃႈ။ မိူင်းၼႆႉ ၶႂ်ႈၵိၼ်သင်ၵိၼ်ၶႃႈ။ မၢင်ယႂ်ႇၶႄႇမူင်ႈၸိူင်ႉၼႆၵေႃႈလႆႈဢေႃႈ။ ၶဝ်ဢမ်ႇဝႃႈသင်ၶႃႈ။ ၵိၼ်လႆႈၵူႈမဵဝ်းၶႃႈ။ ၼမ်ႉယႂ်ႇၶႄႇ မၢင်ၸိူင်ႉၼႆဢေႃႈ ၵူၼ်းၼၢဝ်။ ၵူၺ်းၵႃႈ မၼ်းမိူၼ်ၵၼ်ၶႃႈၼေႃႈ။ ယႃႇႁႂ်ႈယိူင်ႈၼင်ႇၵဝ်ႇ။ ၶဝ်မၼ်းပႅၵ်ႇပိူင်ႈၵၼ်ၸိူင်ႉၼႆ။ ပုၼ်ႈၼႃႇၶႃႈလႄႈ ၶႃႈမၢင်ၵူႈမဵဝ်းၶႃႈ။ ၵူၼ်းၼႆႉ သႂ်ႇဢွၵ်ႇမႃး ဢဝ်ပႆသင်ႇတေႃႇၵိၼ်တိၵ်းတိၵ်းၶႃႈ။ ၶႃႈတူမ်ႈၵိၼ်လုပ်ႇၵႆႇၶႃႈ။ ဢုပ်ႉၵိၼ်ၼိူဝ်ႉလႅင်ၶႃႈ။ တမ်းၵိၼ်မၢၵ်ႇၶိူဝ်သူမ်ႈၶႃႈ။ ႁဵတ်းၵိၼ်ၼမ်ႉၽိတ်ႉၶိင်ၶႃႈ ၼမ်ႉၽိတ်ႉမၢၵ်ႇၽႃ ႁဵတ်းၼႆဢေႃႈ။ ၶႃႈၼင်ႇႁိုဝ်တေၵိၼ်ဝၢၼ်ၼႃႇ ၶႃႈႁဵတ်းတိၵ်းတိၵ်း ႁဵတ်းၵိၼ်ၶဝ်ႈသွႆး ႁဵတ်းၼႆဢေႃႈ။ ဢၼ်ယေႃးၵႃႇၼႆႉၼႆၸိုင် မၼ်းပဵၼ်ပုၼ်ႈတႃႇလုၵ်ႈဢွၼ်ႇ 5 ၶူပ်ႇလင်တႄႉၼႆႉ ပဵၼ်ႁႅင်းၼႃႇၶႃႈဝႃႈ။ ၶႃႈမႃးမႆႈၸႂ်ၶႃႈ။ ၶႃႈၵေႃႈမီးလၢၼ်ၶႃႈ။ မီးလၢၼ်သေဢမ်ႇၵႃး ၼႂ်းလုၵ်ႈၼႂ်းလၢၼ်ၵေႃႈ မၼ်းမီးၼမ်ၼႃႇၶႃႈ။ တႆးၵေႃႉၶႃႈၵေႃႈ မီးၼမ်ၼႃႇ။ ၶႃႈမႃးမႆႈၸႂ်ၶႃႈ။ ၼႂ်းဢၼ်ပဵၼ် ၽူႈပၼ်ႁႅင်းၼႂ်းၶၢဝ်ႇ ၼႂ်းၾေႃးလူဝ်းဝႃးၼႆႉၵေႃႈ မၼ်းမီးၼမ်ၼႃႇၶႃႈၼေႃႈ။ ပဵၼ်မႄႈလုၵ်ႈဢွၼ်ႇ ပေႃႈလုၵ်ႈဢွၼ်ႇၼမ်ၼႃႇၼႆႉ ႁႂ်ႈဢွၼ်ၵၼ်ၾၢင်ႉသတိၶႃႈ လုၵ်ႈဢွၼ်ႇၼႆႉ။ တႆးၵေႃႉ တႆးသေမႃးလႄႈ ယႃႇပေပၼ်ႁွပ်ႇလုၵ်ႈဢွၼ်ႇၶႃႈ။ ပေႃးႁဝ်းၵႂႃႇလႄႇႁိူၼ်းပိူၼ်ႈၵေႃႈ ယႃႇပေႁွပ်ႇလုၵ်ႈဢွၼ်ႇပိူၼ်ႈၶႃႈ။ ၶႂ်ႈႁၵ်ႉၵေႃႈႁၵ်ႉၸိူင်ႉၼႆၵူၺ်းၶႃႈ။ ယႃႇပေၵႂႃႇႁွပ်ႇ ယႃႇပေၵႂႃႇၼူမ်ၶႃႈ။ မၼ်းဢမ်ႇသၢၼ်တေႃႇၶႃႈ ၵၢပ်ႈတီႈလဵဝ် မၼ်းပဵၼ်ၵၢပ်ႈယေႃးၵႃႇသၢၼ်ၼႃႇၶႃႈ။ ယႃႇပေၵႂႃႇယူႇၸမ်လွၼ်ႉပိူၼ်ႈၶႃႈ။ ပဵၼ်ပီႈၼွင်ႉၵၼ်ၶႃႈယဝ်ႉ ယႃႇပေၵႂႃႇလၢတ်ႈလီႁွပ်ႇၶႃႈ။ ၶႃႈတႄႉ ၶႂ်ႈတိုၵ်းသူၼ်းၸိူင်ႉၼႆၶႃႈ။ ႁဝ်းၶႃႈပဵၼ်ပေႃႈပဵၼ်မႄႈၼႆၵေႃႈ လၢတ်ႈတႅၵ်ႇတႅၵ်ႇလႅင်းလႅင်းၶႃႈ။ ၽႂ်ၶႂ်ႈမႃးလႄႇၵေႃႈ ယႃႇပေဢႃးၼႃႇၶႃႈ။ ပေႃးလုၵ်ႈဢွၼ်ႇႁဝ်းၶႃႈတၢႆၵႂႃႇ တေႁဵတ်းၸိူင်ႉႁိုဝ် ၵႂႃႇဢႃးၼႃႇၵေႃႉၼၼ်ႉၵေႃႉၼႆႉ လၢတ်ႈၵမ်းလဵဝ်ၶႃႈ။ ပေႃးမႃးလႄႇ ယႃႇပေႁွပ်ႇလုၵ်ႈဢွၼ်ႇႁဝ်းၶႃႈ။ ဝၢင်းၶႂၢင်းပၼ်ၶႃႈ လၢတ်ႈၵမ်းလဵဝ်။ ၶႂ်ႈပဵၼ်ၼႃႉၶႃႈယဝ်ႉ ၶႂ်ႈပဵၼ်ဢႃၶႃႈယဝ်ႉ ၶႂ်ႈပဵၼ်ၼၢႆးမၼ်းၶႃႈယဝ်ႉ ၶႂ်ႈပဵၼ်ၽႂ် ၶႂ်ႈပဵၼ်ပူႇမၼ်းၶႃႈယဝ်ႉ ယႃႇပေႁွပ်ႇၶႃႈ။ လိုဝ်းသေပေႃႈသေမႄႈ။ ပေႃႈၵေႃႈ ပေႃးၵႂႃႇယူႇတၢင်းၼွၵ်ႈႁိုင်ယဝ်ႉ ၶိုၼ်းမႃးတူၺ်းလီလီ တိုၵ်ႉဢၢႆဝႃႈ ယႃႇပေယူႇၸမ်လွၼ်ႉ။ ၶႃႈၶႂ်ႈဝႃႈၸိူင်ႉၼႆဢေႃႈ။ လုၵ်ႈဢွၼ်ႇၼႆႉ ပေႃးပဵၼ်မႃးၼႆ မၼ်းငၢႆႈၶႃႈ ငၢႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ယေႃးၵႃႇၼႆႉ ၶဝ်ဝႃႈပဵၼ်ယေႃးၵႃႇလုၵ်ႈဢွၼ်ႇၼၼ်ႉၼႃႇ သမ်ႉမႃးတိူဝ်ႉသႂ်ႇၶႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈမႃးဢွၵ်ႇလၢတ်ႈၼႆၶႃႈ တီႈလဵဝ်။ မီး 7 ဝၼ်းၼေႃႈၶႃႈ ပႆႇႁၢႆၶႃႈ။ ၶႃႈတိုၵ်ႉတေႃႇသူႈၶႃႈ။ ႁဵတ်းသင်လႄႈ ဢွၵ်ႇမႃးလၢတ်ႈလႃႇၼႆၸိုင် ဢမ်ႇသင်ႇတေႃႇ ၶႃႈလူႉႁၢႆတၢႆၵႂႃႇၼႆၸိုင် မၼ်းမီးဢဝ်ၶႃႈၼႃႇၼေႃႈ ဝီႇတီႇဢူဝ်ႇၼႆႉ။ ယွၼ်ႉပိူဝ်ႈၸိူင်ႉၼႆလႄႈ ၶႃႈဢွၵ်ႇမႃးလၢတ်ႈၶႃႈ။ ပုၼ်ႈၼႃႇၶႃႈတႄႉ လွင်ႈတၢႆ လွင်ႈတၢႆၼႆႉ ဢမ်ႇသၢၼ်းသင်ဢဝ်ၶႃႈ။ လွင်ႈၽၼ်လွင်ႈမီး ထူပ်းမႃးၵူႈမဵဝ်းယဝ်ႉၶႃႈ။ လွင်ႈၸေႃႇလွင်ႈသိူဝ်း ထူပ်းမႃးၵူႈမဵဝ်းယဝ်ႉၶႃႈ။ လွင်ႈမႆႈၸႂ် လွင်ႈႁူၵ်းၸႂ် ထူပ်းမႃးၵူႈမဵဝ်းယဝ်ႉ။ ပုၼ်ႈၼႃႇၶႃႈတႄႉ သင်ဝႃႈ တေတၢႆၼႆၵေႃႈ ၼႅင်သေဢိတ်းၶႃႈ။ ၶႃႈတိုၼ်းႁတ်းတၢႆၵမ်းလဵဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈဢွၵ်ႇမႃးလၢတ်ႈၼႄၶႃႈ။ ပီႈၼွင်ႉၶဝ် ပေႃးပဵၼ်မႃးယေႃးၵႃႇသင်ၵေႃႈၶႃႈၼေႃႈ မၼ်းတႃႇပႃႇယေႃးၵႃႇဢႆ ထီႉၼိုင်ႈ တေလႆႈႁူႉ ပဵၼ်ယေႃးၵႃႇသင် လမ်ႇလွင်ႈၼႃႇၶႃႈ။ ယႃႇပေလၢမ်းလၢမ်းသေ ယႃၶႃႈ။ ထီႉသွင် တေလႆႈယႃၸိူင်ႉႁိုဝ် ထၢမ်ၼႂ်းမေႃယႃၶဝ်လီလီ လဵပ်ႈႁဵၼ်းဢဝ်ႁင်းၵူၺ်းထႅင်ႈ တေႃႇသူႈၶႃႈ။ ၼႆၵူၺ်းၶႃႈ။ ၶႃႈပဵၼ်တႆးဢၼ်မိူင်း USA ယူႇတီႈလႂ်ၵေႃႈပဵၼ်တႆး ပၢႆးယူႇလီပဵၼ်ထီႉၼိုင်ႈၶႃႈ။ ႁႂ်ႈၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇသေ ႁႂ်ႈယူႇလီမီးငိုၼ်းၵူႈၵေႃႉသေၵမ်းၶႃႈ။ ၶႃႈတႄႉ တိုၵ်ႉတေႃႇသူႈယူႇၶႃႈ။ မႂ်ႇသုင်ၶႃႈ။